ႁဝ်းၶႃႈၵႂႃႇတူၺ်း ပိူင်ပဵၼ်ၼႂ်းငဝ်းလၢႆးမိူဝ်ႈၼႆႉ ဢွၼ်တၢင်းၵွၼ်ႇ တီႈၵူၼ်းတူၵ်းၶွၵ်ႈၶင် တီႈဢိၼ်းသဵင်ႇ ႁွင်ႉပၢဝ်ႇၼႄၵၢင်ၸႂ် တေႃႇၶွင်ႇသီႇသိုၵ်းမၢၼ်ႈ ၼႆႉယူႇၼႂ်းၶွၵ်ႈၶင်သေ ႁွင်ႉပၢဝ်ႇၼႄၵၢင်ၸႂ်ၶႃႈၼႃႈ။ ဢေႃႈၶႃႈ။ မိူဝ်ႈၼႆႉ ဝၼ်းထီႉ 23 ၶႃႈဢေႃႈ လိူၼ်ထူၼ်ႈ 7 ပီ 2021 ၶႃႈၼေႃႈ ဝၼ်းလိူၼ် 8 မူၼ်းၼႆႉ ၵမ်းလဵဝ်ၶႃႈ။ မိူဝ်ႈယၢမ်းၵၢင်ၼႂ်ၼၼ်ႉၶႃႈဢေႃႈ ၵူၼ်းတူၵ်းၶွၵ်ႈၶင် တီႈဢိၼ်းသဵင်ႇၶႃႈ တီႈဢၼ်မီးဝႆႉတီႈၼႂ်းဝဵင်းလူင်တႃႈၵုင်ႈၼၼ်ႉ ဢွၼ်ၵၼ်ႁွင်ႉပၢဝ်ႇၼႄၵၢင်ၸႂ်တေႃႇ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်းၶႃႈဢေႃႈ။ ၵူၼ်းတူၵ်းၶွၵ်ႈၶင် ဢၼ်ဢွၼ်ၵၼ်ႁွင်ႉၵႂၢမ်းလုၵ်ႉၽိုၼ်ႉၽၢႆႇမၢၼ်ႈၼႆႉၶႃႈ တုၵ်းယွၼ်းႁႂ်ႈပွႆႇပၼ် ၸွမ်ၸိုင်ႈဢူးဝိၼ်းမိၼ်း လႄႈ ၽူႈၵွပ်ႈၵုမ်ၸိုင်ႈမိူင်း ဢွင်ႇသၢၼ်းသူႉၵျီႇ ၵမ်းလဵဝ် ၸဵမ်ၸိူဝ်းၼႆႉၼႆႉၶႃႈ။ သဵင်ၵူၼ်းတူၵ်းၶွၵ်ႈႁွင်ႉပၢဝ်ႇၼၼ်ႉ သမ်ႉပေႃးလႆႈငိၼ်းလင်ႁွတ်ႈထိုင်တၢင်းၼွၵ်ႈၶွၵ်ႈၶင်ၼႆႉၶႃႈဢေႃႈ။ ဢေႃႈၶႃႈ။ မၼ်းၵေႃႈဢမ်ႇငၢႆႈၶႃႈၼႃႈ ယွၼ်ႉပိူဝ်ႈဝႃႈ သဵင်ၵူၼ်းၼပ်ႉႁူဝ်ပၢၵ်ႇႁူဝ်ႁဵင် ၵူၼ်းတူၵ်းၶွၵ်ႈၶင်ၼႆႉ ဢေႃႈၶႃႈ ၵၢၼ်မိူင်းၼႆႉ ၵမ်ႈၼမ်ဢဝ်ၵႂႃႇယူႇဝႆႉတီႈၶွၵ်ႈၶင်ဢိၼ်းသဵင်ႇတင်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ပွင်ႇဝႃႈ ဢွၵ်ႇမႃးႁွင်ႉပၢဝ်ႇ ၼႄၵၢင်ၸႂ်ၼႆႉၶႃႈၼေႃႈ။ ၼႄၵၢင်ၸႂ် ၸွင်ႇမီးသဵင်ပႃးတႄႉ ဢမ်ႇႁူႉၶႃႈ။ ဢေႃႈၶႃႈ။ သင်ဝႃႈမီးၵေႃႈ ငိၼ်း လႆႈထွမ်ႇသဵင်မၼ်းၵႂႃႇၸွမ်းၵၼ်ၽွင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵူၼ်းမိူင်းၸိူဝ်းဢၼ်ယူႇၸမ်ႁိမ်းၶွၵ်ႈၶင်ဢိၼ်းသဵင်ႇၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ဝၢႆးသေၵူၼ်းတူၵ်းၶွၵ်ႈၶင်ဢိၼ်းသဵင်ႇ ႁွင်ႉပၢဝ်ႇၼႄၵၢင်ၸႂ်တေႃႇၶွင်ႇသီႇသိုၵ်းမၢၼ်ႈယဝ်ႉ ႁဝ်းၶႃႈလႆႈႁၼ်ၵႃးသိုၵ်း ၵႃးၽၢႆႇၶွင်ႇသီႇသိုၵ်းမၢၼ်ႈၶဝ် သွင်လမ်း ၶဝ်ႈၵႂႃႇၼႂ်းၶွၵ်ႈၶင်ဢိၼ်းသဵင်ႇၼၼ်ႉ ဝႃႈၼႆၶႃႈဢေႃႈ။ ပွင်ႇဝႃႈ ဝၢႆးသေမီး သဵင်ႁွင်ႉပၢဝ်ႇၼႄၵၢင်ၸႂ် ၵေႃႈမီးၵႃးသိုၵ်းၶဝ်ႈၵႂႃႇ ထိုင်သွင်လမ်းၼႆၶႃႈဢေႃႈ။ ဢေႃႈၶႃႈ။ တီႈၶွၵ်ႈၶင်ဢိၼ်းသဵင်ႇၼႆႉ ၸိူဝ်ႉမႅင်းတၢင်းပဵၼ်ၶူဝ်း 19 တိတ်းၸပ်းၽႄႈလၢမ်း ႁၢဝ်ႈႁႅင်းၵေႃႈပိူင်ၼိုင်ႈၶႃႈၼေႃႈ။ မိူဝ်ႈဝၼ်းထီႉ 20 ပူၼ်ႉမႃး မိူဝ်ႈသိုၼ်းၼၼ်ႉၵေႃႈ ဢူးၺၢၼ်ႇဝိၼ်း ၵေႃႉဢၼ်ပဵၼ်ၽူႈဢွၼ်ႁူဝ်ၸၼ်ႉသုင် ၼႂ်းပႃႇတီႇၼူၵ်ႉယုင်း NLD ဢၼ်လႆႈထုၵ်ႇၶွင်ႇသီႇသိုၵ်းမၢၼ်ႈၶဝ် တီႉၺွပ်းယဵတ်ႈသႂ်ႇၶွၵ်ႈ တီႈၶွၵ်ႈၶင်ဢိၼ်းသဵင်ႇ လူၺ်ႈမၢႆမီႈ 505 ၶႃႈၼၼ်ႉၵေႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်း 19 ၼႂ်းၶွၵ်ႈၶင်သေၵေႃႈ လႆႈလူႉသဵင်ႈတၢႆၵႂႃႇ မိူဝ်ႈဝၼ်းထီႉ 20 ပူၼ်ႉမႃးၼႆႉၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈတွၼ်ႈၼိုင်ႈၼင်ႇၵဝ်ႇ ယွၼ်ႉပိူဝ်ႈဝႃႈ ၼႂ်းၶွၵ်ႈၶင်ၼႆႉၵေႃႈ ယူႇၵေႃႈ ယွၼ်ႉၵူၼ်းသမ်ႉလႆႈယူႇဢိပ်းၵၼ် သိပ်းၵၼ်ၼမ် ယူႇၵႂႃႇၵေႃႈ ပေႃးၵေႃႉၼိုင်ႈတိတ်းၸပ်းၸိူဝ်ႉမႅင်းၵေႃႈ တေၸၢင်ႈတိတ်းၸပ်းၸွမ်းၵၼ်မူတ်းၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈပိူင်ၼိုင်ႈၼင်ႇၵဝ်ႇၶႃႈဢေႃႈ။ ယူႇတီႈၽူႈတၢင်ၼႃႈ ဢၼ်လႆႈၸွႆႈထႅမ်ၵူၼ်းတူၵ်းၶွၵ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇမီႇၸီႇမႃႇဝႃႈ ဝၢႆးသေၵူၼ်းတူၵ်းၶွၵ်ႈၶင်ဢိၼ်းသဵင်ႇ ၼႄၵၢင်ၸႂ်ယဝ်ႉၼႆၶႃႈၼေႃႈ ဢွၼ်ၵၼ်ႁွင်ႉၽဵင်း လုၵ်ႉၽိုၼ်ႉ ၼႄၵၢင်ၸႂ် တေႃႇၶွင်ႇသီႇသိုၵ်းမၢၼ်ႈယဝ်ႉ ၽူႈဢွၼ်ႁူဝ်ၵူၼ်းတူၵ်းၶွၵ်ႈၶင် ၼႄၵၢင်ၸႂ်လႄႈ ၽၢႆႇသိုၵ်းၶဝ် တင်း ၽူႈမီးၸၼ်ႉႁွင်ႈၵၢၼ်ၽၢႆႇၶွၵ်ႈၶင်ၶဝ် လႆႈမီးလွင်ႈႁူပ်ႉထူပ်းဢုပ်ႇဢူဝ်း ငူပ်ႉငီႉၵၼ်ၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၽူႈတၢင်ၼႃႈၵူၼ်းတူၵ်းၶွၵ်ႈၶင်ၶဝ် လၢတ်ႈၼႄတီႈသိုဝ်ႇၶၢဝ်ႇၶႃႈဢေႃႈ။ ၵူၼ်းတူၵ်းၶွၵ်ႈၶဝ်တႄႉၵေႃႈ တုၵ်းယွၼ်းႁႂ်ႈပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း တင်းမူတ်းၶႃႈၼေႃႈ လူၺ်ႈဢမ်ႇလူဝ်ႇမီးလွင်ႈတၢင်း ယဝ်ႉၵေႃႈ ႁႂ်ႈပွႆႇပၼ်ၶၼ်ၶၼ်ၽႂ်းၽႂ်း ႁႂ်ႈၵုမ်းထိင်းပၼ် လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်း 19 ၼႂ်းၶွၵ်ႈၶင်ၼႆၶႃႈ။ ဢေႃႈၶႃႈ။ ၸွမ်းၼင်ႇႁဝ်းၶႃႈႁူႉၵၼ် မိူဝ်ႈလဵဝ်ၼႆႉ ၼႂ်းၶွၵ်ႈၶင်ၵေႃႈ ၸိူဝ်ႉမႅင်းၽႄႈလၢမ်းႁၢဝ်ႈႁႅင်းၶႃႈၼေႃႈ။ ယဝ်ႉၵေႃႈ ႁႂ်ႈလူတ်းယွမ်းပၼ်မၢႆမီႈ ၼႂ်းၵၢၼ်ၵုမ်းထိင်း ၵူၼ်းတူၵ်းၶွၵ်ႈၶင် ၸိူဝ်းၼႆႉပႃးထႅင်ႈ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ပိူင်ငဝ်းလၢႆး ၼႂ်းဝၼ်းမိူဝ်ႈၼႆႉ ဢၼ်လႆႈပဵၼ်ၵႂႃႇ တီႈၼႂ်းၶွၵ်ႈၶင် ဢိၼ်းသဵင်ႇ တီႈဝဵင်းလူင်တႃႈၵုင်ႈၼႆႉၶႃႈဢေႃႈ။